ႁဵတ်းၼၼ်သေ မၼ်းၼၢင်းၵေႃႈ ၸင်ႇလႆႈလဵၼ်ႈၽဵင်းၵႂၢမ်းၼၼ်ႉယဝ်ႉ တူဝ်လီငၢမ်းၵႂႃႇႁဵတ်းၼၼ် ၵူၼ်းၼႆႉၵေႃႈ ဢွၼ်ၵၼ်တူပ်းမိုဝ်း ပလူႉပလႃႉ ပလိပလိ ပေႃးဢမ်ႇသဵင်ႈႁဵတ်းၼၼ်ယူႇယဝ်ႉ။ ၶၢဝ်းယၢမ်းၼၼ်ႉ ၸၢႆးၸိူဝ်းမၼ်းၵေႃႈ ၸင်ႇလႆႈပႆၶိုၼ်ႈမႃးတီႈၼိူဝ်ၶဵင်ႇၼၼ်ႉသေ မၼ်းၸၢႆးၵေႃႈ ၸင်ႇလႆႈၶိုၼ်ႈမႃးမွၵ်ႇလၢတ်ႈၶေႃႈၵႂၢမ်း ဝၼ်းမိူဝ်ႈၼႆႉ မၼ်းတေပိုတ်ႇၼႄဝႃႈ ၵူၼ်းဢွၼ်ႇလွင်ႈယႂ်ႇ တီႈၼႂ်းၸၢတ်ႈပၢၼ်မၼ်းၸၢႆးၼၼ်ႉၼႆယူႇ။ ၶၢဝ်းယၢမ်းၼၼ်ႉ ပိူင်ၵေႃႉၼႆႉၵေႃႈ ဝူၼ်ႉဝႃႈပဵၼ်မၼ်းၼၢင်းၼႆလႄႈ ၸင်ႇလႆႈၵၢၼ်ႉၶိုၼ်ႈမႃးတီႈၼိူဝ်ၶဵင်ႇၼၼ်ႉ မိူၼ်ၵၼ်ၼင်ႇၵဝ်ႇယဝ်ႉ။ မိူဝ်ႈမၼ်းၶိုၼ်ႈမႃးတီႈၼႆႈၼၼ်ႉ တင်းလၢတ်ႈပႃးတီႈၼၢင်းသိူဝ်းမၼ်းဝႃႈ သူထၢင်ႇဝႃႈႁဝ်းဢမ်ႇႁူႉၼႄ ဝႃႈသူမႃးယွၵ်ႇဢွႆႇၶဝ်ၼႆ ဝႃႈၼၼ်။ ႁဝ်းဝႃႈတႄႉ သူတေလႆႈၼႃႈတၢင်းဢၢႆ တီႈၼႂ်းၵႄႈၵၢင်ပိူၼ်ႈၸိူင်ႉၼႆၵူၺ်း သူမႃးတီႈၼႆႈၼၼ်ႉၼႆယူႇ။ မၼ်းလႆႈလၢတ်ႈၶေႃႈၵႂၢမ်းၸိူင်ႉၼၼ် တီႈၼိူဝ်ၼၢင်းသိူဝ်းမၼ်းယဝ်ႉ။ ယၢမ်းၼၼ်ႉ မၼ်းၼၢင်းၵေႃႈ ထၢင်ႇဝႃႈ ၸၢႆးသိူဝ်းမၼ်းတေယိုၼ်ႈမိုဝ်းႁႃမၼ်းၼင်ႇၼႆလႄႈ ၵူၺ်းၵႃႈ ၸၢႆးသိူဝ်းမၼ်းယိုၼ်ႈမိုဝ်းႁႃၸၢႆးသိူဝ်းမၼ်းၵူၺ်း ဢမ်ႇၸႂ်ႈၼၢင်းသိူဝ်းမၼ်းၵူၺ်း။ ႁဵတ်းၼၼ်သေ မၼ်းယိုၼ်ႈမိုဝ်းၵေႃႈ ယိုၼ်ႈမိုဝ်းလၢႆလၢႆႁဵတ်းၼၼ်ယဝ်ႉ။ ၸၢႆးသိူဝ်းမၼ်းၵေႃႈ ၸင်ႇလႆႈပႆပူၼ်ႉမၼ်းၼၢင်းမႃးသေ မႃးယိပ်းဢဝ်မိုဝ်းၸၢႆးသိူဝ်းမၼ်းၼၼ်ႉယူႇယဝ်ႉ။ တီႈၼႆႈၵေႃႈ တေလႆႈႁၼ်ၼႂ်းၵႄႈၵၢင်ၵူၼ်းတင်းၼမ်ၼၼ်ႉ သမ်ႉပေႃးလႆႈႁၼ်ဝႃႈ ၶဝ်တင်းသွင်ၵေႃႉၼၼ်ႉ ယိပ်းမိုဝ်းဢဝ်ၵၼ်ႁဵတ်းၼၼ် ၶႃႈၵေႃႈႁၼ်ၵဝ်ႇၼႆ။ တႃႇၽူႈယိင်းၵေႃႉၼႆႉၵေႃႈ မိူဝ်ႈလႆႈႁၼ်ၸိူင်ႉၼၼ် ပဵၼ်ဢၼ်တူၵ်းၸႂ်လူင်ၵႂႃႇႁဵတ်းၼၼ်။ ၸၢႆးသိူဝ်းမၼ်း ၸင်ႇလၢတ်ႈၶိုၼ်ႈဝႃႈ ၼႆႉပဵၼ်မေးၼၢင်းႁဝ်းဢေႃႈၼႆၼႃႇ။ ၼၢင်းသိူဝ်းမၼ်းၵေႃႈ ၸင်ႇလၢတ်ႈဝႃႈ ယိၼ်းၸူမ်းၵူႈၵေႃႉယဝ်ႉၼႃႇ။ ႁိူၺ်း ႁဝ်းၵေႃႈပေႃးဝႃႈယူႇလႄႈ ဝႃႈၶဝ်ၼႆႉပဵၼ်မေးပေႃႈလဵင်ႉလူင်ႁဝ်းၼႆၼၼ်ႉ။ ၵဝ်ၵေႃႈလႅမ်ၶၢတ်ႈဝႆႉ ၸဵမ်မိူဝ်ႈဢွၼ်တၢင်းၼႃႇ ဝႃႈၶဝ်သွင်ၵေႃႉပဵၼ်ၽူဝ်မေးၵၼ်မၼ်ႈမၼ်ႈၼႆ ပဵၼ်ႁိုဝ်လႃႇ။ ၵဝ်ၵေႃႈဝႃႈၸိူင်ႉၼႆမႃးၼႆ။ ၶၢဝ်းယၢမ်းၼၼ်ႉ ၼၢင်းသိူဝ်းမၼ်းၵေႃႈ ၸင်ႇလႆႈယွမ်းတၢင်းၽိတ်းတီႈၵူၼ်းၸိူဝ်းၼႆႉသေ လွင်ႈလႆႈသိူင်ႇသိမ်းမႃးဝႃႈ ၶဝ်ပဵၼ်ၵေႃႉႁၵ်ႉၵၼ်ၼၼ်ႉဝႃႈၼၼ်။ တႃႇၽူႈယိင်းၵေႃႉၼၼ်ႉၵေႃႈ ၼႅတ်ႈလႅၼ်ႈလူင်းၶဝ်ႈမႃးႁႃၸၢႆးသိူဝ်းမၼ်းသေ လၢတ်ႈဝႃႈ ၸိုင်ဝႃႈ သူတေမႃးယွၼ်းတႄႇပႃးပၢင်ၶႅၵ်ႇႁဝ်းတီႈၼႆႈလႃႇ။ ဝၼ်းမိူဝ်ႈၼႆႉ သမ်ႉႁွင်ႉၽူႈယိင်းၵေႃႉၼႆႉ ၶဝ်ႈမႃးတီႈၼႆႈလႃႇၼႆ။ ဢီႈၼႆႉ မၼ်းတၢမ်တၢမ်ၵႂၢမ်းႁိမ်းၵဝ်ၼႆႉ မႂ်းထၢင်ႇဝႃႈ ၵဝ်တေႁၵ်ႉမႂ်းၼႃႇ ႁႂ်ႈဢီႈၼႆႉ။ တွၼ်ႈတႃႇမၼ်းၼၢင်းၵေႃႈ ၸင်ႇဝႃႈ ၸိူင်ႉၼႆ မၼ်းဢမ်ႇလႆႈၶႃႈၼႃႇ။ ၵူၼ်းႁိမ်းႁွမ်းၸိူဝ်းၼႆႉ ၸင်ႇဝႃႈ ဢီႈၼႆႉ ႁၢင်ႈၼႃႈလိူမ်ႈတႃၶၢႆတႄႉမႂ်း။ မိူဝ်ႈဝႃးၼႆႉ သူလၢတ်ႈဝႃႈ တေမႃးယွၼ်းတႄႇပႃးပၢင်ၶႅၵ်ႇႁဝ်းတီႈၼႆႈ ႁဵတ်းသင်သူပႅတ်ႉလႅၼ်ႁဝ်းလႃႇ။ ၸၢႆးသိူဝ်းမၼ်းၸင်ႇဝႃႈ ပေႃးႁဝ်းဢမ်ႇလၢတ်ႈၸိူင်ႉၼၼ် သူတေၶဝ်ႈမႃးတီႈၼႂ်းပၢင်ပွႆးၼႆႉၵေႃႈ ဢမ်ႇၸႂ်ႈ။ ၶၢဝ်းယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလႆႈလၢတ်ႈၶိုၼ်ႈမႃး လွင်ႈမၼ်းႁဵတ်းႁၢႆႉတီႈၼိူဝ်ၼၢင်းသိူဝ်းမၼ်း သႂ်ႇတၢမ်ႇတၢင်းၽိတ်းၼၢင်းသိူဝ်းမၼ်းၼၼ်ႉ။ မိူဝ်ႈမၼ်းလႆႈႁူႉၸိူင်ႉၼၼ်ၵေႃႈ ပဵၼ်ဢၼ်တူၵ်းၸႂ်လူင်ၵႂႃႇသေ ၸူႉသမ်ႉပေႃးဢမ်ႇၶႂ်ႈမၢၼ်ႈႁဵတ်းၼၼ်ယူႇယဝ်ႉ။ မၼ်းၼၢင်းသင်ႇဝႃႈ လွင်ႈၼႆႉပဵၼ်ၵႂၢမ်းလႆႈၵူၺ်းၼႆ ပဵၼ်ၵႂၢမ်းလႆႈႁဵတ်းၼႆဝႃႈ ပေႃးၸိူင်ႉၼၼ် သမ်ႉတေသုတ်းၵေႃႈ မၼ်းတိုၼ်းဝႃႈ ၼႆႉပဵၼ်ၵႂၢမ်းလႆႈ တီႈၵေႃႈဝႃႈ ၶၢဝ်းယၢမ်းၼၼ်ႉ မၼ်းၵေႃႈၼႅတ်ႈလႅၼ်ႈဢွၵ်ႇၶဝ်ႈမႃးၶိုၼ်းသေဝႃႈ မၼ်းယွမ်းႁပ်ႉၽိတ်းယူႇဝႃႈ မၼ်းႁဵတ်းၽိတ်းၵႂႃႇ မၼ်းၼၼ်ႉၵူၺ်းၵေႃႈ ပွႆႇဝၢင်းၶႂၢင်းမၼ်းသေၵမ်းႁႄႉၼႆဝႃႈၼၼ်။ ယွၼ်ႉပိူဝ်ႈတၢင်းႁၵ်ႉႁဝ်းၼႆႉ မီးၼမ်တီႈသုတ်းၼႃႇ ဢႃႇလႃႇလႄႈ ႁဝ်းၵေႃႈႁဵတ်းလႆႈၵူၺ်းဢိူဝ်ႈၼၼ်ႉၼႆ။ ၸၢႆးသိူဝ်းမၼ်းၸင်ႇဝႃႈ ၵဝ်ႁၵ်ႉမႂ်းမိူၼ်ၼွင်ႉသၢဝ်ၵူၺ်းၼႆ။ ပေႃးထၢင်ႇဝႃႈ ၶဝ်ၶႂ်ႈလႆႈမႂ်းၼႃႇၼႆ ႁူႉႁႃႉ မၼ်းတႄႉဝႃႈၼၼ်ၵေႃႈ ၶႃႈဝႃႈ ဢၢႆႈငဝ်မႂ်းၼႆႉ ႁဵတ်းသင်ႁဝ်းႁဵတ်းၵူႈၸိူဝ်ႉၵူႈလွင်ႈႁႂ်ႈတွၼ်ႈတႃႇသူၼႆႉၼႃႇ ၵူႈၸိူဝ်ႉၵူႈလွင်ႈဢၼ်ႁဝ်းႁဵတ်းမႃးၼႆႉ ႁဵတ်းသင်သူသမ်ႉယုပ်ႈဢၢပ်ႈပၼ်ၽူႈယိင်းၵေႃႉၼႆႉလႃႇ။ ဢီႈၼႆႉ မႂ်းဝႃႈပၢႆႈပႃးၵေႃႈၼႆမႃး။ မၼ်းၵေႃႈၸင်ႇလၢတ်ႈဝႃႈ ၼၢင်းသိူဝ်းမၼ်းပဵၼ်ၵူၼ်းၽၢၼ်ၵူၼ်းၵွတ်ႇၵူၺ်း တဵင်ႈၼိူဝ်ၵၼ်တင်းမႃးၼၢင်းၼႆႉ ဢမ်ႇလႆႈလႃးလႃးၼႆယူႇ။ ၶၢဝ်းၼၼ်ႉ ၸၢႆးသိူဝ်းမၼ်းၸင်ႇလၢတ်ႈၶိုၼ်ႈဝႃႈ လွင်ႈၸၼ်ႉထၢၼ်ႈၼၼ်ႉဝႃႈၼၼ်ႉ ႁဝ်းဢမ်ႇလႆႈယွင်ႈလႄႈ ၶိုဝ်းၵႃႈႁိုဝ် ႁဝ်းႁၵ်ႉၵေႃႉလႂ်မၼ်းၵေႃႈ ႁဝ်းႁၵ်ႉၵေႃႉၼၼ်ႉၶႃႈၼၼ်ႉၵူၺ်း။ ၶဝ်ၼႆႉပဵၼ်ၽူႈယိင်းၵေႃႉႁဝ်းႁၵ်ႉၵၼ်ၼႆႉၼႃႇ။ ဢူဝ်းႁူဝ်း တီႈၼႂ်းပၢင်ပွႆးၼႆႉ ပဵၼ်မူၼ်ႈၼၼ်ႉတႄႉ ၸိူဝ်းတႄႉတႄႉၼေႃႈ။ ၶဝ်တင်းသွင်ၵေႃႉၼႆႉ ႁၵ်ႉၵၼ်တႄႉဢေႃႈ။ ၽူႈယိင်းၵေႃႉၼႆႉၵေႃႈ မိူဝ်ႈလႆႈႁၼ်ၸိူင်ႉၼၼ် ဢမ်ႇပဵင်းပေႃးၸႂ်တီႈၼိူဝ်ၼၢင်းသိူဝ်းမၼ်းလႄႈ ဢၼ်တေမႃးႁႂ်ႈတီႈၼိူဝ်ၼၢင်းသိူဝ်းမၼ်းၼၼ်ႉ မိူဝ်ႈမၼ်းၼၢင်းလႅၼ်ႈၶဝ်ႈမႃးၼၼ်ႉၵူၺ်းၼင်ႇၵဝ်ႇ ၸၢႆးသိူဝ်းမၼ်းၵေႃႈ ၸင်ႇလႆႈဢီးၼၵ်းမၼ်း ပိၼ်ႈတၢႆလူင်းၵႂႃႇႁဵတ်းၼၼ်။ မိူဝ်ႈၶဝ်ႈမႃးထႅင်ႈၵေႃႈ ပေႃးလၢတ်ႈမိူဝ်ႈလႂ်ၵေႃႈ ၵမ်းၼၼ်ႉၸႃႉ။ ႁဵတ်းၼၼ်သေ ၸၢႆးသိူဝ်းမၼ်းၵေႃႈ ၸင်ႇလႆႈသၢင်ႈလုၵ်ႈၼွင်ႉမႃး ၺွပ်းတူဝ်ၽူႈယိင်းၵေႃႉၼႆႉ ဢွၵ်ႇၵႂႃႇၵမ်းလဵဝ်ၼႆယူႇ။ ဢေႃႈၶႃႈ ပႆလႆႈယဝ်ႉ ၼႆဢဝ်ၼႃႇ။ ဢၢႆႈၼႆႉၵေႃႈ ႁွင်ႉႁွင်ႉႁႆႈႁႆႈ လႅၼ်ႈဢွၵ်ႇၵႂႃႇၼႆ။ ဢွၵ်ႇၵႂႃႇၵေႃႈ ၵႂႃႇၵိၼ်ၶဝ်ႈၸႂ်ဢဝ်တေႃႇတၢင်းၼွၵ်ႈၼႆယူႇထႅင်ႈတႄႉ။ ၶၢဝ်းယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈမႃးယွမ်းတၢင်းၽိတ်းတီႈၵူၼ်းမႃးပၢင်ပွႆးၼၼ်ႉဝႃႈ ၵႂၢမ်းၶွင်ၼႆႉၼႃႇ ႁဵတ်းႁႂ်ႈၵူႈၵေႃႉလႆႈထူပ်းႁၼ်လွင်ႈလၢႆးလီဢၢႆလူင် ၵေႃႈႁႆႈလူင်ၸိူင်ႉၼႆၼႆႉ။ ဝၼ်းမိူဝ်ႈၼႆႉ လွင်ႈႁဝ်းတေၸတ်းႁဵတ်းၼႆႉၵေႃႈ ပဵၼ်ဢၼ်ႁဵတ်းပၢင်ပွႆးၶိုၵ်ႉၶႅမ်ႉမိူဝ်ႈၵူၺ်းၵႃႈ သမ်ႉမႃးႁၼ်လွင်ႈၸိူင်ႉၼႆ။ ဢေႃႈ ယိၼ်းၸူမ်းတႄႉၶႃႈ ယိၼ်းၸူမ်းတႄႉ ယိၼ်းၸူမ်းတႄႉ ႁဵတ်းၼႆဝႃႈၼၼ်။ ႁၵ်ႉၵၼ်ပီယၢဝ်းၶၢဝ်းႁိုင် တေႃႇထိုင်ဢသၢၵ်ႈပေႃးသုတ်းႁေဝႃႈၼၼ်။ ႁဵတ်းၼၼ်သေ ၵူၼ်းတီႈၼႂ်းပၢင်ပွႆးၵူႈၵေႃႉၵေႃႈ ဢွၼ်ၵၼ်သွပ်ႇပၢၵ်ႇဝႃႈ ႁႂ်ႈၶဝ်တင်းၵေႃႉၼၼ်ႉ ၸုပ်ႇၵၼ်ၼႆဝႃႈ။ မိူဝ်ႈယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈပႆၼႃႈမႃးႁႃၼၢင်းသိူဝ်းမၼ်းသေ ယဝ်ႉၵေႃႈ ႁဵတ်းၸွမ်းၼင်ႇၵၢင်ၸႂ်ၵူၼ်းၵူႈၵေႃႉ တုၵ်းယွၼ်းၼၼ်ႉသေ ၸိူဝ်းႁဝ်းၶႃႈၵေႃႈ ပဵၼ်သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ပေႃးဢွၼ်ၵၼ်သိုပ်ႇတူၺ်းထႅင်ႈ ၸိူဝ်းမႂ်ႇဢၼ်တေမႃးၼၼ်ႉသေၵမ်းၶႃႈ။ မႂ်ႇသုင်ၶႃႈ။